တီႈၼႆႈယၢမ်ႈပဵၼ်မိူင်းၵဝ်ႇဢိူဝ်ႈၼႃႇ။ ၵူၺ်းၵႃႈ မိူဝ်ႈမိူဝ်ႈသင်ၼႆႉ မိူင်းၵဝ်ႇၵေႃႈ ပိူၼ်ႈၶၢႆႉၵႂႃႇႁႅဝ်း။ မိူဝ်ႈဢွၼ်တၢင်းၼၼ်ႉ ၶဝ်တေၵေႃႇတင်ႈဝဵင်းတီႈၼႆႈၼႆဝႃႇ။ ၶဝ်လၢတ်ႈဝႃႈ တီႈၼႆႈမၼ်းသင်ႇထုၵ်ႇဝႆႉၼႆၶႃႈဝႃႇ။ ၵူၺ်းၵႃႈ မိူဝ်ႈယၢမ်းၼၼ်ႉၼႃႇ တီႈၼႆႈ မိူဝ်ႈၽွင်းၶဝ်တိုၵ်ႉၵေႃႇသၢင်ႈႁဵတ်းႁိူၼ်းယူႇၼၼ်ႉ တီႈၼႆႈမီးပူၵ်ႇၼမ်ၼႃႇလႃႈၼႆၶႃႈဝႃႇၼၼ်ႉ။ ႁဵတ်းႁိူၼ်းၶိုၼ်ႈမႃးၵေႃႈ ပူၵ်ႇၼႆႉ တႃႇပႅတ်ႈသဝ်ႁိူၼ်းၼႆႉ သမ်ႉပေႃးလူမ်ႉၵႂႃႇပဵၼ်လင်ပဵၼ်လင်ႁႂ်ႈၼႆၶႃႈဝႃႇၼၼ်ႉ ထွမ်ႇဝႃႈတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းဢၼ်တီႈၵပ်းၵၢႆႇၸွမ်းလွင်ႈၼႆႉ ၵုမ်ႇပၼီႇႁဵတ်းႁိူၼ်းၶဝ်ၵေႃႈ လႆႈလူႉသုမ်းၵႂႃႇတင်းၼမ်တင်းလၢႆသေ ၶဝ်ၵေႃႈၸင်ႇလႆႈပိုၼ်ႉပွႆႇပႅတ်ႈတီႈၼႆႈယဝ်ႉၶႃႈၼႃႇ။ ၸိူင်ႉႁိုဝ်ၵေႃႈ ၶဝ်ႁဵတ်းဢမ်ႇလႆႈလႃးလႃးၼႆၶႃႈဝႃႇၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇမီးၽႂ်ႁတ်းမႃးသိုဝ်ႉတီႈလိၼ်တီႈၼႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႃႈၶၼ်မၼ်းၸင်ႇလႆႈပေႃးပေႃးမိူၼ်ၸိူင်ႉၼင်ႇႁၼ်ယူႇၼႆႉၶႃႈဢေႃႈ။ တီႈတႄႉမၼ်းၵေႃႈပဵၼ်ၸိူင်ႉၼႆၵူၺ်းလူးၼၼ်ႉပေႃးၼႆ။ ယၢမ်းၼၼ်ႉၵူၺ်း ၼင်ႇၵဝ်ႇ ၵေႃႉပဵၼ်ပီႈဢၢႆႈၽူႈယိင်းၵေႃႉၼႆႉလႄႈ ၽူဝ်မၼ်းတင်းၵေႃႉႁၵ်ႉၵဝ်ႇမၼ်းၸၢႆးလႄႈ ၽူဝ်မႂ်ႇမၼ်းၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၵူၼ်းငိူဝ်ႈၸိူင်ႉၼင်ႇသူၼႆႉၵေႃႈယဝ်ႉ ဢၼ်တေမႃးသိုဝ်ႉတီႈၼႆႈၼႆႉ ဢမ်ႇမီးၽႂ်ႁတ်းမႃးသိုဝ်ႉလူး ႁဝ်းဝႃႈတႄႉ။ ပဵၼ်ပီႈဢၢႆႈၶုၼ်ယိင်းဢွၼ်ႇၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈဝႃႈ ယိင်းဢွၼ်ႇ ႁဝ်းဝႃႈတႄႉ မႂ်းတေဢမ်ႇငိူဝ်ႈသေ မႃးသိုဝ်ႉတီႈလိၼ်တီႈၼႆႈၼင်ႇၵဝ်ႇယဝ်ႉ ႁဝ်းဝႃႈတႄႉ။ ၵေႃႈယဝ်ႉဢိူဝ်ႈ ႁဝ်းၶႃႈသိုဝ်ႉတီႈလႂ်ၵေႃႈ မၼ်းပဵၼ်လွင်ႈႁဝ်းၵူၺ်း မၼ်းဢမ်ႇၵပ်းၵၢႆႇၵၼ်တင်းပီႈဢၢႆႈႁဝ်းလူး။ ၵေႃႉပဵၼ်ပီႈဢၢႆႈမၼ်းၵေႃႈ ၸင်ႇလၢတ်ႈဢွၵ်ႇၶိုၼ်ႈမႃးဝႃႈ ၸႂ်ႈယူႇ မၼ်းဢမ်ႇၵပ်းၵၢႆႇဢီႈသင်ၵၼ်တင်းၵဝ် ၵူၺ်းၵႃႈ ငိုၼ်းဢၼ်မႂ်းတေဢဝ်ၵႂႃႇသိုဝ်ႉၼၼ်ႉ မၼ်းၵေႃႈပဵၼ်ငိုၼ်းတီႈၼႂ်းၼႃႈႁိူၼ်းႁဝ်း လွင်ႈၼႆႉမၼ်းၵေႃႈပဵၼ်ငိုၼ်းၵဝ်ၵူၺ်းၵေႃႈဢိူဝ်ႈ။ ၵေႃႈတေဢမ်ႇမီးသုၼ်ႇလႆႈထၢမ်သေဢိတ်းဢေႃႈႁႃႉ ဢေႈ လွင်ႈၼႆႉ။ ၸၢႆးၸိူဝ်းမၼ်းၵေႃႈ ၸင်ႇလၢတ်ႈလူင်းၶိုၼ်ႈမႃးဝႃႈ ဢိူဝ်ႈ မိူၼ်ႁဝ်းတွင်းလႆႈတႄႉဝႃႈ ပေႃးသူတမ်းပႆႇပဵၼ်သင်ၸႃႉ ႁဵတ်းၸိူင်ႉႁိုဝ်လႄႈ ဢမူၺ်ႇငိုၼ်းၶမ်း တေတူၵ်းပဵၼ်တွၼ်ႈတႃႇသူလႄႈ မႂ်းၵေႃႈလႃႈလီႈဝႃႈ တီႈဢၢႆႈပီႈဢၢႆႈလူင်ဢိူဝ်ႈ။